မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်းသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ဢၼ်ၼႆႉၵေႃႈ ထတ်းႁၼ်တၢင်းၵိၼ်တၢင်းယမ်ႉ ဢၼ်တူဝ်ဢၼ်ပေႃမၼ်းတင်းၼမ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ႁဝ်းၶႃႈမႃးတူၺ်းၶႃႈ ဢိင်ၼိူဝ်ၽေးသၽႃႇဝ ၼမ်ႉထူမ်ႈႁၢဝ်ႈႁႅင်းၼႆႉသေၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 1400 ပၢႆယဝ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆ ထတ်းႁၼ်ပိုၼ်ႉတီႈဢၼ်ႁဵတ်းဢွၵ်ႇ တၢင်းၵိၼ်တၢင်းယမ်ႉၶႃႈၼေႃႈ ဢမ်ႇဝႃႈတေပဵၼ်ၼမ်ႉသွတ်ႉဝႃႈ ၵေႃႇၾီႇဝႃႈ ၸိူဝ်းၼႆႉတင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇပလိၵ်ႈငဝ်ႈငုၼ်း CIB ၶႃႈၼေႃႈ ၵေႃႈလႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်ႁဵတ်းဢွၵ်ႇၶိူင်ႈၸႂ်ႉၶူဝ်းတိုဝ်း ဢၼ်တူဝ်ဢၼ်ပွမ်မၼ်း ႁဵတ်းၸိူင်ႉၼႆၶႃႈၼႃႇ။ ၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ်ၵႂႃႇထိုင်ယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ် ၶူဝ်းၶွင်ဢၼ်တူဝ်ဢၼ်ပွမ်မၼ်း တင်းၼမ်တင်းလၢႆၶႃႈၼႃႇ။ ဢမ်ႇဝႃႈတေပဵၼ်ၶိူင်ႈၸႂ်ႉၶူဝ်းတိုဝ်း ယဝ်ႉၵေႃႈ ၵုၼ်ႇၵႃႉတၢင်းၶၢႆ ဢၼ်တူဝ်ဢၼ်ပွမ်မၼ်း ႁဵတ်းၸိူင်ႉၼႆၼႃႇ။ ႁႄႉလႄႈ တူဝ်လိၵ်ႈဢၼ်ၶဝ်မႃးတႅမ်ႈၸိူင်ႉၼႆၶႃႈၼႃႇ ဢၼ်တၢင်းထႆးၶဝ်တေႁွင်ႉဝႃႈ ၶျလၢၵ်ႇလႄႈ ၸိူင်ႉၼႆၵေႃႈ မၼ်းဢမ်ႇထုၵ်ႇမႅၼ်ႈၼႆၶႃႈၼေႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းၼႆႉ တင်းမူတ်းၵေႃႈ တေပဵၼ်ယူႇၸဵတ်းတီႈၶႃႈ။ ၼႂ်းပိုၼ်ႉတီႈ ၸႄႈတွၼ်ႈ လူပ်ႉပူရီး၊ ၼူၼ်းထပူရီး၊ ၼၶွၼ်းပထူမ်၊ ပထုမ်ထႃၼီး လႄႈ မိူင်းၵွၵ်ႇ ၵုင်းထဵပ်ႈ ၸိူဝ်းၼႆႉၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ မၼ်းတႆႇငိူၼ်ႈမႃးတီႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉၶႃႈၼႃႇ လႆႈႁူပ်ႉထူပ်းႁၼ်ၵူၼ်းတီႈဢၼ်လွမ်ၶၢႆ ၼမ်ႉသီႇဢိဝ်ႉ ဢၼ်တူဝ်ဢၼ်ပွမ်မၼ်းလႄႈ ၵုၼ်ႇၵႃႉတၢင်းၶၢႆ တၢင်ႇၸိူဝ်ႉတၢင်ႇပိူင် ၼႂ်းပိုၼ်ႉတီႈပွတ်းတွၼ်ႈဢီႇသၢၼ်ႇ ႁဵတ်းၼႆၼႃႇ။ ၽိူဝ်ႇဝႃႈထၢမ်ၵႂႃႇထၢမ်မႃးၼႆၵေႃႈ လႆႈႁူႉဝႃႈ ၵုၼ်ႇၵႃႉတၢင်းၶၢႆဢၼ်ၼႆႉ မၼ်းလုၵ်ႉမႃးတီႈ ၼႂ်းၸႄႈတွၼ်ႈလူပ်ႉပူရီး ႁဵတ်းၼႆၶႃႈဝႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ၸင်ႇလႆႈၵဵပ်းႁွမ်တွမ်ၸု သၢၵ်ႈသေႇလၵ်းထၢၼ်မၼ်းႁဵဝ်ႇၵေႃႈ ထိုင်တီႈပေႃးလႆႈႁူႉဝႃႈ ၵူဝ်ႇတွင်ႇပိုၼ်ႉတီႈဢၼ်ႁဵတ်းၵုၼ်ႇၵႃႉတၢင်းၶၢႆၼႆႉ မၼ်းမီးဝႆႉတီႈလႂ်သင်သင်ၸိူင်ႉႁိုဝ်ၼႆႁဵဝ်ႇၵေႃႈ ထိုင်တီႈပေႃးၵႂႃႇၵူတ်ႇထတ်းႁဵဝ်ႇၵေႃႈ ႁူပ်ႉထူပ်းႁၼ်တႄႉ ႁႄႉလႄႈ ယိုတ်းလႆႈၶူဝ်းၶွင်ၸိူဝ်းၼႆႉ တင်းၼမ်တင်းလၢႆၶႃႈၼႃႇ။ ပေႃးဝႃႈမႃးၼပ်ႉပဵၼ်ဢၼ်ၼႆၵေႃႈ တေမီးယူႇမွၵ်ႈ 122,333 ဢၼ် ႁဵတ်းၼႆၶႃႈ။ ဢမ်ႇဝႃႈတေပဵၼ် သီႇဢိဝ်ႉဢၼ်တူဝ်ဢၼ်ပွမ်၊ ၵေႃႇၾီႇဢၼ်တူဝ်ဢၼ်ပွမ်၊ ၽွင်ဝၢၼ်ၶႃႈၼေႃႈ။ ၽွင်ဝၢၼ် တၢင်းပီႈၼွင်ႉၶႃႈတေႁွင်ႉသင် တၢင်းမၢၼ်ႈၼႆႉတေႁွင်ႉဝႃႈ ႁိၼ်းၶျူဝ်ႇမူင်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈမီးၼႆၶႃႈဝႃႈ။ လိူဝ်သေၼၼ်ႉၵေႃႈ ၶိူင်ႈၶူဝ်းဢၼ်တေဢဝ်မႃးႁဵတ်းပဵၼ် ဢၼ်ပဵၼ်ဢၼ်တူဝ်ဢၼ်ပွမ်ၸိူဝ်းၼႆႉၼႆၶႃႈ ပႃးၸဵမ်ၶိူင်ႈၸႂ်ႉၶူဝ်းတိုဝ်း တႃႇတေႁဵတ်းဢွၵ်ႇလႆႈၸိူဝ်းၼႆႉ တင်းၼမ်တင်းလၢႆ ႁဵတ်းၼႆၶႃႈဢေႃႈ။ ၵုၼ်ႇၵႃႉတၢင်းၶၢႆ ဢၼ်တူဝ်ဢၼ်ပွမ်ၸိူဝ်းၼႆႉၼႆၶႃႈၼႃႇ ၶဝ်ႁဵတ်းဢွၵ်ႇၼႆၵေႃႈ ပိုၼ်ႉတီႈတီႈႁဵတ်းၼၼ်ႉၵေႃႈ မၼ်းဢမ်ႇမႅၼ်ႈၸွမ်းၼင်ႇပိူင်ပၢႆးယူႇလီတမ်းဝၢင်းဝႆႉ မၼ်းဢမ်ႇမီးလွင်ႈမူတ်းသႂ်ၼႆၶႃႈၼႃႇ။ မၼ်းၵူဝ်မၼ်းၵိူဝ်ႇ မၼ်းဝူၺ်ႇ မၼ်းႁၢင်ႈလူင်ဝႆႉ ႁဵတ်းၸိူင်ႉၼႆႁေလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ၵူၼ်းတီႈဢၼ်လႆႈၵိၼ်လႆႈၸႂ်ႉတိုဝ်းၵႂႃႇ ၶူဝ်းၶွင်ၸိူဝ်းၼႆႉၼႆ ၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီလႆႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ႁေလႄႈ လႆႈႁူႉဝႃႈ ၵုၼ်ႇၵႃႉတၢင်းၶၢႆ ဢၼ်တူဝ်ဢၼ်ပွမ်ၸိူဝ်းၼႆႉၼႆၼႃႇ ၶဝ်သူင်ႇၵႂႃႇၶၢႆၸွမ်းသႅင်ႇလၢၼ်ႉ လၢႆတီႈလၢႆတၢင်း ပတ်းပိုၼ်ႉတူဝ်ႈမိူင်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ၸင်ႇလႆႈယိုတ်းဢဝ်ၶူဝ်းၶွင် တင်းသဵင်ႈတင်းမူတ်းၼႆၶႃႈၼႃႇ ၵႂႃႇ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ တေတိူဝ်းၶႂၢၵ်ႈႁႃ ၵူၼ်းဢၼ်ၵဵဝ်ႇၶွင်ႈၸိူဝ်းၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ႁွင်ႈၵၢၼ်ၽဵၵ်ႉ CIMB တၢင်ႇဝႆႉၵမ်းသိုဝ်ႈၼႆၶႃႈ။ ဢၼ်ၼႆႉၼႃႇ ပီႈၼွင်ႉႁဝ်း မၼ်းပဵၼ်ၶိူင်ႈၶူဝ်းၸႂ်ႉတိုဝ်း ဢၼ်တီႈႁဝ်းၶႃႈၸႂ်ႉၵၼ်ယူႇၵူႈမိူဝ်ႈဝၼ်းၶႃႈၼေႃႈ။ မိူၼ်ၼင်ႇၵေႃႇၾီႇၼႆႉ ႁဝ်းၵေႃႈၵိၼ်ၵူႈဝၼ်းၶႃႈၼႃႇ။ သီႇဢိဝ်ႉၼႆႉ မၼ်းၵေႃႈတေမႃး သီႇဢိဝ်ႉၼႆႉ ဢၼ်ပဵၼ်သွတ်ႉ ၼမ်ႉသွတ်ႉ တီႈပိူၼ်ႈသႂ်ႇၽၵ်း ႁဵတ်း မိူဝ်ႈႁဵတ်းၽၵ်းၼၼ်ႉၶႃႈၼႃႇ။ မၢင်ႁိူၼ်းၵေႃႈတေမီးဝႆႉၶႃႈၼေႃႈ၊ မၢင်ႁိူၼ်းၵေႃႈဢမ်ႇမီးၼႆ။ မိူၼ်ၸိူင်ႉၼင်ႇၽွင်ဝၢၼ်တႄႉၵေႃႈ ယုမ်ႇယမ်ဝႃႈ လၢႆလၢႆၵေႃႉ လၢႆလၢႆႁိူၼ်းၵေႃႈတေမီးဝႆႉ ႁဵတ်းၼႆၼႃႇ။ ၵွပ်ႈၼၼ် မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈတေသိုဝ်ႉ ၵုၼ်ႇၵႃႉတၢင်းၶၢႆ တၢင်းၵိၼ်တၢင်းယမ်ႉလႄႈ ၸိူဝ်းၼႆႉၼႆ ႁၼ်ထိုင်ဝႃႈ ႁဝ်းၶႃႈလီထတ်းတူၺ်းလီလီၼႆၶႃႈၼေႃႈ။ ပေႃးပဵၼ်လႆႈတႄႉ ၵႂႃႇသိုဝ်ႉတီႈသႅင်ႇလၢၼ်ႉ ဢၼ်တီႈႁဝ်းၶႃႈယုမ်ႇယမ်တမ်းၸႂ်ၼႆႉ လီလိူဝ်သေပိူၼ်ႈယဝ်ႉၼေႃႈ။ မၼ်းတေၵႃႈဢိတ်းၼိုင်ႈၵေႃႈ ၵႃႈယဝ်ႉမၼ်းၼေႃႈ၊ မၼ်းလီလိူဝ်သေ ႁဝ်းၶႃႈသိုဝ်ႉၺႃး ဢၼ်တူဝ်ဢၼ်ပွမ်မၼ်းႁေၵေႃႈ ငိုၼ်းၵေႃႈသဵင်ႈ တိူဝ်ႉပၢႆးယူႇလီႁဝ်းၶႃႈပႃးထႅင်ႈ ႁဵတ်းၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၽေးသၽႃႇဝလူင် ႁၢဝ်ႈႁႅင်းတႄႉတႄႉၼႆၶႃႈၼႃႇ။ တေႃႇထိုင်မိူဝ်ႈဝႃးၼႆႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 1400 ပၢႆၼႆၶႃႈဢေႃႈ။ တေလႆႈဝႃႈပဵၼ်ၽေးသၽႃႇဝလူင် တၢင်းပွတ်းတွၼ်ႈၵုၼ်ၶဵဝ်ဢေးသျႃးၼႆၶႃႈၼႃႇ။ တီႈသီလင်ႇၵႃႇၼၼ်ႉၵေႃႈ ႁၢဝ်ႈႁႅင်းတႄႉတႄႉၼႆၶႃႈဢေႃႈ။ ၾူၼ်တူၵ်း ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းႁဵဝ်ၵေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 410 ၵေႃႉ ဢၼ်ႁၢႆလၢႆၼႆႉမီးယူႇ 336 ၵေႃႉၼႆၶႃႈ။ တိူဝ်ႉၶိူဝ်းၵူၼ်းဝၢၼ်ႈၵူၼ်းမိူင်းၼႆႉ 1.2 လၢၼ်ႉၵေႃႉၼႆၶႃႈၼေႃႈ၊ 1 လၢၼ်ႉ 2 သႅၼ်ၵေႃႉ ဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈဝႅတ်ႉၼၢမ်းၶႃႈ။ လူမ်းလႅင်ႉလူင်ၽတ်ႉၶဝ်ႈ မိူဝ်ႈပၢႆလိူၼ်ထူၼ်ႈထီႉ 11 တီႈပူၼ်ႉမႃးၼၼ်ႉ မီးၵူၼ်းလူႉသဵင်ႈသၢႆၸႂ် 90 ၵေႃႉ ဢၼ်ႁၢႆလၢႆဝႆႉမီး 12 ၵေႃႉၼႆၶႃႈ။ တီႈမိူင်းထႆးပွတ်းတွၼ်ႈတႂ်ႈၶႃႈၼႃႇ မီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ 181 ၵေႃႉၶႃႈ။ တိူဝ်ႉၶိူဝ်းၵူၼ်းၼႆႉ 280,000 ၵေႃႉ ႁဵတ်းၼႆၶႃႈဢေႃႈၼႃႇ။ ဢေႃႈ ၵမ်းၼႆႉ ႁဝ်းမႃးတူၺ်းတီႈမႃႇလေးသျႃး။ မႃႇလေးသျႃးၼႆႉ ၼမ်ႉထူမ်ႈၶႃႈ မီးၵူၼ်းလူႉသဵင်ႈသၢႆၸႂ် သၢမ်ၵေႃႉ ယဝ်ႉၵေႃႈ ဢၼ်လႆႈပၢႆႈၽေးၶႃႈၼေႃႈ ၵေႃႈမီးယူႇ 12 ၵေႃႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိၼ်းတူဝ်းၶႃႈ။ တီႈဢိၼ်းတူဝ်းၼီးသျႃးၼႆႉ ၼမ်ႉထူမ်ႈၶႃႈၼေႃႈ ၼမ်ႉထူမ်ႈ လိၼ်ၵူၼ်ႇလိၼ်ပင်း တီႈၵုၼ်သုမႃႇတရႃး တၢင်းပွတ်းတွၼ်ႈၼိူဝ် လႄႈ ပွတ်းဝၼ်းတူၵ်း လႄႈ တၢင်းဢႃႇၸေႇၼႆႉၶႃႈၼေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ႁူဝ်ႈ ပဵၼ် 700 ပၢႆဢႃႈ ပီႈၼွင်ႉ 753 ၵေႃႉၶႃႈ။ ဢၼ်ႁၢႆလၢႆၼႆႉမီးယူႇ 504 ၵေႃႉ။ တိူဝ်ႉၶိူဝ်းၵူၼ်းဝၢၼ်ႈၵူၼ်းမိူင်းၼႆႉ 1.5 လၢၼ်ႉၼႆၶႃႈၼေႃႈ 1 လၢၼ်ႉ 5 သႅၼ်ၵေႃႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ႁူဝ်ႁုပ်ႈ ၽေးသၽႃႇဝလူင်ၶႃႈၼေႃႈ ဢၼ်ၵိူတ်ႇၶိုၼ်ႈတီႈၼႂ်းၵုၼ်ၶဵဝ်ဢေးသျႃးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ ၶေႃႈမုၼ်းၼႆႉၶႃႈၼေႃႈ ၵေႃႈလႆႈလုၵ်ႉမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ AP လႄႈ ၽၢႆႇႁႄႉၵင်ႈၽေးသၽႃႇဝ တီႈၼႂ်းမိူင်းထႆးၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၵဵပ်းႁွမ်တွမ်တႅမ်ႈတၢင်ႇၼႆႉ ပဵၼ်မတိၸူၼ်းဢွၼ်ႊလၢႆႊ တၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ မၼ်းၵေႃႈလီတူၵ်းၸႂ်ၼႃႇတႄႉတႄႉၶႃႈၼေႃႈ။ ၼႂ်းၶၢဝ်းတၢင်းဢမ်ႇလၢႆဝၼ်းၵူၺ်းၶႃႈၼႃႇ ဢဝ်သၢႆၸႂ်ၵူၼ်းၵႂႃႇၼႆႉ 1400 ပၢႆၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတီႈသီလင်ႇၵႃးၼႆႉၵေႃႈ ၵျၢမ်းၼႃႇၶႃႈၼေႃႈ တီႈဢိၼ်းတူဝ်းၼႆႉ။ ပေႃးမႃးတူၺ်းတီႈဢိၼ်းတူဝ်းၼီးသျႃးၼႆႉၶႃႈၼႃႇ ဢိၼ်းတူဝ်းၼီးသျႃးၼႆႉ ပဵၼ်မိူင်းတီႈဢၼ်မီးၵုၼ်ၼေႃႈ မီးၵုၼ်ၼမ်မိူင်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ မီးပၢင်ႇလၢႆႇၼမ်ၼႃႇ ၸိူင်ႉၼႆၼၼ်ႉၶႃႈၼႃႇၼႆႉ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈၶိုပ်ႈၼႃႈၶႃႈၼေႃႈ ဢၼ်ၼႆႉပဵၼ်ၶေႃႈမုၼ်းတေႃႇထိုင်ဝၼ်းထီႉ 2 ၵၢင်ၶမ်ႈၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။